မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ထီႇဝီႇ RFA ၾၢႆႇတႆးတင်းသဵင်ႈ။ ၶႃႈပဵၼ်ၼၢင်းယီႈႁွမ်ၶႃႈဢေႃႈ။ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD ၸတ်းႁဵတ်းပၢင်ပွႆး ဝၼ်းၵေႃႇတင်ႈပႃႇတီႇ 25 ပီတဵမ် ပီၵွၼ်းငိုၼ်း တီႈႁူင်းႁေႃၵေႃလိၵ်ႈလၢႆး လႄႈ ၾိင်ႈငႄႈတႆး ဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ တင်ႈတႄႇဝၼ်းထီႉ 9 တေႃႇထိုင်ဝၼ်းထီႉ 11 လိူၼ်ၼူဝ်ႇဝႅမ်ႇပႃႇ။ တီႈပၢင်ပွႆးၼၼ်ႉ ပႃႇတီႇ SNLD ဢွၵ်ႇပႃးၶေႃႈပိုၼ်ၽၢဝ်ႇ လူဢၢၼ်ႇလွင်ႈတူင်ႉၼိုင်ပႃႇတီႇ ဢၼ်ၵူႈၸႄႈဝဵင်းသူင်ႇမႃးပၼ် ၸဵမ်ၸိူဝ်းၼႆႉ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ ပႃးလွင်ႈၸၢဝ်းၶိူဝ်းတင်းလူင်ပွင်ၸိုင်ႈ ၵေႃႇသၢင်ႈလွင်ႈငမ်းယဵၼ်ၵၼ် ထတ်းသၢင်ဝႆႉပႃးဝႃႈ ထုၵ်ႇလီႁဵတ်းၸိူင်ႉႁိုဝ်၊ ပႃႇတီႇၵၢၼ်မိူင်းတင်းၵူၼ်းမိူင်း ထုၵ်ႇလီၶဝ်ႈပႃးၸိူင်ႉႁိုဝ်၊ ထုၵ်ႇလီမႄးပိူင်ဢဝ်ပိုင်းမိူင်းၸိူင်ႉႁိုဝ် လႄႈတင်း ႁၼ်ထိုင်ပၢင်လိူၵ်ႈတင်ႈ 2015 ၸိူင်ႉႁိုဝ် ၸဵမ်ၸိူဝ်းၼႆႉ။ လိူဝ်ၼၼ်ႉ ယင်းမီးပႃးသလၢႆႉသျူဝ်း လွင်ႈပိုၼ်း လႄႈတင်း လွင်ႈတူင်ႉၼိုင်ပႃႇတီႇ၊ လွင်ႈၸွႆႈထႅမ်ၵူၼ်းၼုမ်ႇ ၾၢႆႇပၢႆးပိင်ႇၺႃႇ လႄႈတင်း လွင်ႈၵႂႃႇၸွႆႈထႅမ်ၵူၼ်းထူပ်းၽေးသၽႃႇဝ။ ၽူႈၶဝ်ႈပႃႇတီႇ ၼႂ်းၸိုင်ႈတႆးပွတ်းႁွင်ႇ ပွတ်းၸၢၼ်း လႄႈ ပွတ်းဢွၵ်ႇ ပတ်းပိုၼ်ႉၸိုင်ႈတႆး မႃးၶဝ်ႈႁူမ်ႈပၢင်ပွႆး။ ၽူႈၶၢၼ်ပၢၵ်ႇ SNLD ၸၢႆးလဵၵ်ႉ လၢတ်ႈဝႃႈ ၼႂ်းၵီႇလႄႈၵၢၼ် ၸိူဝ်းၸၢတ်ႈမႃး ပေႃးႁဝ်းၶႃႈဢဝ်ႁၢဝ်ႈၼႃႇဢႃးလႃး မိူၼ်ၵေႃႈႁဝ်းၸႂ်ၸဵဝ်းၼႃႇ ၸႂ်ပႅင်းၼႃႇဢႃးလႃးၼႆၵေႃႈ မၼ်းၵေႃႈဢမ်ႇပေႃးထုၵ်ႇ ဢမ်ႇတင်းငဝ်းလၢႆး ဢၼ်ၼၼ်ႉ ႁဝ်းလႆႈတွၼ်ႈသွၼ်မႃးဢိူဝ်ႈၶႃႈၼေႃႈ။ ပိူင်ၼႆႉ သုတ်းတႄႉ ပေႃးၵူဝ်ပိူၼ်ႈၶႅၵ်ႇႁဝ်းၼႆ ၵွၼ်ႇပိူၼ်ႈပႆႇၶႅၵ်ႇၼၼ်ႉ ႁဝ်းလူဝ်ႇမေႃၸႅၵ်ႇၵၼ်ဝႆႉၶႃႈ။ ပေႃးႁဝ်းၸႅၵ်ႇၵၼ်ဝႆႉ မၼ်းတေဝႃႈ တႃႇတေၸႅၵ်ႇယၢႆႈၵၼ် မၼ်းပဵၼ်တႃႇႁဝ်းႁူမ်ႈႁွမ်းၵၼ်လႄႈ တပ်ႉသိုၵ်းလႄႈသင် ပႃႇတီႇလႄႈသင် ႁဝ်းၶႃႈပဵၼ်ယိူင်းဢၢၼ်းဢၼ်လဵဝ်ၼၼ်ႉၶႃႈ။ ပၢင်ပွႆးဝၼ်းလိုၼ်းသုတ်း ယင်းမီးပႃးပၢင်ႁပ်ႉသူး ၸဝ်ႈသုသၼ်ႇတီႇ သုသၼ်ႇတီႇ ဢဝွတ်ႉ။ ၵွပ်ႈပိူဝ်ႈဝႃႈ ၵူၼ်းၼုမ်ႇၵေႃႉလႆႈႁပ်ႉသူးၼႆႉ ပဵၼ်ၸၢႆးသၢမ်ၾူၼ်သႅင် ႁွင်ႉၸၢႆးဢႅၼ် ၽူႈၵပ်းသိုပ်ႇတိတ်းတေႃႇၼွၵ်ႈမိူင်း SNLD။ သူးၸဝ်ႈသုသၼ်ႇတီႇၼႆႉ ယူႇတီႈမႁႃႇတေႇဝီႇ ဝဵင်းသီႇပေႃႉသေ မွပ်ႈပၼ်ၵူၼ်းၼုမ်ႇ ၽူႈတူင်ႉတိုၼ်ႇ တႃႇသုၼ်ႇလႆႈၸိူဝ်ႉၸၢတ်ႈ။ တႄႇလိူၵ်ႈမွပ်ႈယိုၼ်ႈမႃး ၸဵမ်မိူဝ်ႈပီ 2008 ၼိုင်ႈပီၼိုင်ႈၵေႃႉ၊ ပီၼႆႉပဵၼ်ၵေႃႉထီႉႁူၵ်း။ ၽူႈၶၢၼ်ပၢၵ်ႇ SNLD ၸၢႆးလဵၵ်ႉ လၢတ်ႈဝႃႈ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD ႁိုဝ် ပႃႇတီႇႁူဝ်သိူဝ်ၼႆႉ ၵေႃႇတင်ႈမႃးမိူဝ်ႈပီ 1988 တႃႇၶဝ်ႈၶႄႉပၢင်လိူၵ်ႈတင်ႈ 1990 ၼႆသေ လႆႈတၢင်ႇမၢႆၾၢင်မိူဝ်ႈ 1988 လိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 21။ မၢႆၾၢင်တူၵ်းမႃးဝၼ်းထီႉ 26 လႄႈ ၸင်ႇလႆႈမၵ်းမၼ်ႈပဵၼ်ဝၼ်းၵေႃႇတင်ႈပႃႇတီႇ ဝႃႈၼႆ။ မိူဝ်ႈပၢင်လိူၵ်ႈတင်ႈ 1990 ၼၼ်ႉ ပႃႇတီႇႁူဝ်သိူဝ်လႆႈ 23 တီႈၼင်ႈ ပေႉထီႉသွင် ၼႂ်းမိူင်းႁူမ်ႈတုမ်ပတ်းပိုၼ်ႉ။ မိူဝ်ႈ 2005 သမ်ႉ ႁူဝ်ပဝ်ႈ ၶုၼ်ထုၼ်းဢူး ၽူႈၼမ်းၼႂ်းၵူႈလွင်ႈလွင်ႈ ၸၢႆးယုၼ်ႉဝဵၼ်ႇ လႄႈတင်း ၽူႈၶဝ်ႈၸုမ်းပွင်ၵၢၼ်ငဝ်ႈငုၼ်း ၸၢႆးလႃႉဢွင်ႇ ဢိၵ်ႇလၢႆလၢႆၸဝ်ႈ ထုၵ်ႇလူင်ပွင်ၸိုင်ႈသိုၵ်း တီႉၺွပ်းယိုတ်းၶွၵ်ႈ ပီယၢဝ်းၶၢဝ်းႁိုင်။ ထိုင်မႃးပီ 2012 သမ်ႉ ယွၼ်ႉၵၢၼ်ပူတ်းဝၢင်းပွႆႇၽႃႈ လူင်ပွင်ၸိုင်ႈတဵင်းသဵင်ႇလႄႈ လႆႈပူၼ်ႉလွတ်ႈဢွၵ်ႇၶွၵ်ႈမႃး။ ဝၢႆးၼၼ်ႉ ၸင်ႇၶိုၼ်းပတ်းပူလူမေး ၶွတ်ႇၽွတ်ႈပႃႇတီႇၶိုၼ်း။ ၸၢႆးလဵၵ်ႉလၢတ်ႈဝႃႈ SNLD တေၶတ်းၸႂ်တေႃႇထိုင်ပေႃးလႆႈ မိူင်းႁူမ်ႈတုမ်ၾႅတ်ႇတရႄႇၸိုၼ်ႈၸၢင်ႇ ဝႃႈၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။